ၶတ်းမၢၵ်ႇသေႃးႁိူၼ်းၵဝ်ႈလုၵ်ႈလႄႈ ၾႆးမႆႈဢမ်ႇၸၢင်ႈဢွၵ်ႇႁိူၼ်း သွင်ၵေႃႉပီႈၼွင်ႉ လႆႈၵွတ်ႇၵၼ်သေ လူႉတၢႆၼႂ်းၾႆး။ လွင်ႈတၢင်းဢၼ်ၼႆႉ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၸႄႈဝဵင်းမယၢၼ်းၵုင်း တိူင်းတႃႈၵုင်ႈ။ ပိူင်ပဵၼ်မၼ်းတႄႉၵေႃႈ ၽူႈယိင်းဢႃႇယု 60 ပၢႆ သွင်ၵေႃႉ ပဵၼ်ပီႈၼွင်ႉၵၼ်ၶႃႈၼေႃႈ။ ဢၼ်ၼႆႉ ၵူဝ်ၽေးၽူႈလၵ်ႉၸၵ်ႉၶူတ်ႉၼႆသေ လႆႈၶတ်းသေႃးႁိူၼ်း မၢၵ်ႇသေႃးၵဝ်ႈလုၵ်ႈၼႆၶႃႈဢေႃႈ။ ႁဵတ်းၼၼ်သေလႄႈ ဢမ်ႇထၢင်ႇသေ ႁိူၼ်းၶဝ်သမ်ႉၾႆးမႆႈ။ ၽွင်းၾႆးမႆႈၼၼ်ႉ ၶဝ်သွင်ၵေႃႉပီႈၼွင်ႉၵေႃႈ တေဢၢၼ်းဢွၵ်ႇမႃးယူႇၶႃႈၼႃႇ။ ၵူၺ်းၵႃႈဝႃႈ လႆႈၶတ်းမၢၵ်ႇသေႃးဝႆႉၼမ်ႁႅင်းၼႃႇလႄႈၼႆ ဢမ်ႇၸၢင်ႈဢွၵ်ႇႁိူၼ်းမႃး။ ဝၢႆးလင်ၼၼ်ႉ ၾၢႆႇၵႅတ်ႇၶႄၾႆးၵေႃႈ လႆႈမႃးၶႄၾႆးပၼ်ယူႇ။ ၵူၺ်းၵႃႈဝႃႈ ဢမ်ႇတၼ်းၶိုတ်း။ ၽွင်းၶႄၾႆးလႆႈယဝ်ႉၼၼ်ႉ ၾၢႆႇၶႄၾႆးၶဝ် လႆႈၶဝ်ႈၵႂႃႇတူၺ်းၼၼ်ႉ သွင်ၵေႃႉပီႈၼွင်ႉ လႆႈၵွတ်ႇၵၼ်သေ လူႉတၢႆဝႆႉတၢင်းလင်ႁိူၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ယွၼ်ႉဝၢၼ်ႈမိူင်းႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈၶႃႈၼေႃႈ။ ၵူၼ်းမိူင်းၵေႃႈၼႆ ဢွၼ်ၵၼ်ၵူဝ်ၽေးၽူႈလၵ်ႉၸၵ်ႉၶူတ်ႉၸိူင်ႉၼႆၶႃႈ။ ႁဵတ်းၼၼ်သေလႄႈ တႃႇႁိူၼ်းတေမီးလွင်ႈႁူမ်ႇလူမ်ႈၼၼ်ႉၵေႃႈ ဢွၼ်ၵၼ်ၼႅတ်ႈၶတ်းသေႃးႁိူၼ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တၢင်းၽိတ်းၽႂ်ၶႃႈၼေႃႈ။ ယွၼ်ႉၶတ်းမၢၵ်ႇသေႃးႁိူၼ်းၼမ်ႁႅင်းၼႃႇသေၼႆ သွင်ၵေႃႉပီႈၼွင်ႉၼႆႉၵေႃႈ ဢမ်ႇၸၢင်ႈပႆလွတ်ႈတၢင်းလႂ်သေ လႆႈလူႉတၢႆၵႂႃႇၼႂ်းၾႆးၶႃႈဢေႃႈ။ ဢၢၼ်ႇၶၢဝ်ႇႁူဝ်ၼႆႉၵေႃႈ လႆႈတွၼ်ႈသွၼ်ဝႃႈ ႁဝ်းၶႃႈၶဝ် ၵႅတ်ႇၶႄၽေးၽူႈလၵ်ႉၸၵ်ႉၶူတ်ႉတႄႉၵေႃႈၸႂ်ႈယူႇ၊ ၵူၺ်းၵႃႈ ၽေးၼၼ်ႉ ယႃႇပေႁႂ်ႈမၼ်းမႃးထူပ်းၶိုၼ်းတူဝ်ႁဝ်းၶႃႈလႄႈၼႃႇ။ ၶူဝ်းၶွင်ဢုတ်ႉၸႃႇပၸ်ႉသီႇ ဢၼ်ဝႃႈၼၼ်ႉ ႁဝ်းၶႃႈၶဝ် ႁႃၶၢဝ်းလႂ်ၵေႃႈ ႁႃလႆႈယူႇၶႃႈၼႃႇ။ ၵူၺ်းၵႃႈ သၢႆၸႂ်ႁဝ်းၶႃႈတႄႉ သင်ၸိူဝ်ႉဝႃႈ လႆႈလူႉသုမ်းၵႂႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ် ဢဝ်ၶိုၼ်းလႆႈယဝ်ႉၶႃႈ။ ၼင်ႇႁိုဝ်ၵူႈၵေႃႉ တေလႆႈႁူႉႁၼ်ၸွမ်းၵေႃႈၼႆ ပီႈၼွင်ႉႁဝ်းၶႃႈ ၶႅၼ်းတေႃႈ သိုပ်ႇပိုၼ်ၽႄႈပၼ်သေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။